ၶႃႈ မိူဝ်ႈၼႆႉၵေႃႈ မႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးထူပ်းၺႃးၵၼ် ၼႂ်းဝၼ်းထီႉ 28 ၶႃႈ လိူၼ်ထူၼ်ႈ 4 2025။ တႄႇဝႃႈ မိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇၶႃႈ ပီႈၼွင်ႉၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းယၢင်းၽိူၵ်ႇ ၶဝ်ႈသိမ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ တီႈၸႄႈဝဵင်းထႃးၵူၺ်ႇ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႄႈတင်း ၸုမ်းသိုၵ်းၶႄႇၵူဝ်းၵၢင်ႉ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ တီႈဝၢၼ်ႈၼမ်ႉမႃႉ ၸႄႈဝဵင်းသီႇပေႃႉ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ဢေႃႈၼႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ႁဝ်းၶႃႈတေလႆႈႁၼ်ဝႃႈ တီႈမိူင်းယၢင်းၽိူၵ်ႇၼၼ်ႉ ပီႈၼွင်ႉယၢင်းၶဝ် တပ်ႉသိုၵ်းယၢင်းၽိူၵ်ႇ KNU ၽၢႆႇတႂ်ႈၵုမ်းၵမ် တပ်ႉသိုၵ်းယၢင်း KNU ၵေႃႈ တေလႆႈႁၼ်ဝႃႈ မီးဝႆႉတပ်ႉသိုၵ်းယၢင်းၽိူၵ်ႇ KNLA KNDO ထႅင်ႈလၢႆမူႇလၢႆၸုမ်း မီးလၢႆမူႇလၢႆၸုမ်းသေတႃႉၵူၺ်း ပိူၼ်ႈဢမ်ႇယႃႉၵၼ် ပိူၼ်ႈဢမ်ႇၵဝ်းၵၼ်ၶႃႈ ပီႈၼွင်ႉၶႃႈ။ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းယၢင်းၽွမ်ႉႁူမ်ႈ KNLA ၶႃႈ ပီႈၼွင်ႉၶႃႈ ႁူမ်ႈပႃးၸုမ်းႁူမ်ႈပွင် PDF ၶဝ် လႆႈႁႅင်းသိုၵ်းၶဝ်ႈလေႃႇတိုၵ်း တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉယူႇတီႈ မူႇဝၢၼ်ႈႁႃးလီၵွႆႉၶႃႈ ပီႈၼွင်ႉၶႃႈ ယူႇၼႂ်းၸႄႈဝဵင်းထႃးဝူၺ်ႇ မိူင်းယၢင်းၽိူၵ်ႇၼၼ်ႉ ၽၢႆႇတပ်ႉသိုၵ်းယၢင်းၽိူၵ်ႇၽွမ်ႉႁူမ်ႈ KNLA လႆႈႁႅင်းသိုၵ်းၶဝ်ႈလေႃႇတိုၵ်း တႄႇမိူဝ်ႈဝၼ်းထီႉ 26 ၶႃႈ ပီႈၼွင်ႉၶႃႈ လႆႈပဵၼ်ပၢင်တိုၵ်းၵၼ် ၵျၢမ်းဝႆႉၶႃႈ တီႈမူႇဝၢၼ်ႈႁႃးလီၵွႆႉ။ ၽၢႆႇတပ်ႉသိုၵ်းယၢင်းၽွမ်ႉႁူမ်ႈ လႆႈၸႂ်ႉတူၼ်းၶဝ်ႈယမ်ႇ မၢၵ်ႇလူင် RPG 81 လႄႈ 82 120 လူၺ်ႈပၼ်ၸုမ်းသိုၵ်းမွင်ႇမၢၼ်ႈ ၵမ်ႇလမ်သႃး ဢၼ်ၶဝ်ႈမႃးပၵ်းသဝ်းဝႆႉယူႇ တီႈၼႂ်းပိုၼ်ႉတီႈ မူႇဝၢၼ်ႈႁႃးလီၵွႆႉ။ ၽၢႆႇတပ်ႉသိုၵ်းယၢင်းၽိူၵ်ႇၽွမ်ႉႁူမ်ႈ လႆႈပိၵ်ႉဢိုတ်းသဵၼ်ႈတၢင်း သဵၼ်ႈတႃႈသၢႆတၢင်း ဢမ်ႇပၼ်ၸုမ်းသိုၵ်းမွင်ႇၼႃႈၵမ်ႇ ၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးၼႂ်းပိုၼ်ႉတီႈ။ သိုၵ်းမၢၼ်ႈႁႅင်းသိုၵ်းမီးမွၵ်ႈ 30 ထိုင် 40 ၵေႃႉ ႁႅင်းသိုၵ်းဢေႇၼႃႇလႄႈ လႆႈယွၼ်းတၢင်းၸွႆႈထႅမ်ၵႂႃႇတီႈတပ်ႉၵၢင်ႁၢဝ်။ ၽၢႆႇၸုမ်းသိုၵ်းမွင်ႇမၢၼ်ႈ မိၼ်းဢွင်ႇလၢႆႇၶဝ်ၵေႃႈ သူင်ႇႁိူဝ်းမိၼ် မိၵ်ႉ 29 ၶဝ်ႈယမ်ႇပၼ်ၸုမ်းသိုၵ်းယၢင်းၽိူၵ်ႇ KNLA။ ပၢင်တိုၵ်းလႆႈပဵၼ်ၵႂႃႇ တႄႇမိူဝ်ႈဝၼ်းထီႉ 26။ ဝၼ်းထီႉ 26 တႄႉ ပႆႇၶဝ်ႈႁုပ်ႈသိမ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈလႆႈ ယွၼ်ႉသိုၵ်းမၢၼ်ႈၸႂ်ႉႁိူဝ်းမိၼ် ၶဝ်ႈမႃးပွႆႇမၢၵ်ႇၵျၢမ်းဝႆႉၶႃႈ။ သိုၵ်းမၢၼ်ႈဢမ်ႇၶႂ်ႈသုမ်းတပ်ႉပၢင်သဝ်းလႄႈ လႆႈသူင်ႇႁိူဝ်းမိၼ် မိၵ်ႉ 29 ၶဝ်ႈယမ်ႇၵျၢမ်းဝႆႉ။ ပၢင်တိုၵ်းလႆႈယဵၼ်ၵႂႃႇ မိူဝ်ႈဝၼ်းထီႉ 26 ၶႃႈ ပီႈၼွင်ႉၶႃႈ။ ထိုင်မႃးမိူဝ်ႈဝႃး ဝၼ်းထီႉ 27 တေလႆႈႁၼ်ဝႃႈ ၸုမ်းသိုၵ်းႁူမ်ႈပွင် KNLA လႄႈတင်းၸုမ်း PDF ၶဝ် လႆႈႁႅင်းသိုၵ်း ၶဝ်ႈလေႃႇတိုၵ်း ဢဝ်တူၼ်းၶဝ်ႈယမ်ႇၵျၢမ်းထႅင်ႈၵမ်းၼိုင်ႈ။ မိူဝ်ႈဝႃးၼႆႉ တေလႆႈႁၼ်ဝႃႈ ၽၢႆႇၸုမ်းသိုၵ်းႁူမ်ႈပွင် KNLA ၶဝ် PDF ၶဝ် လႆႈႁႅင်းသိုၵ်းၶဝ်ႈလေႃႇတိုၵ်း ႁၢဝ်ႈႁၢဝ်ႈႁႅင်းႁႅင်းၶႃႈ ပီႈၼွင်ႉၶႃႈ။ ႁဵတ်းႁႂ်ႈသိုၵ်းမၢၼ်ႈ ဢၼ်ယူႇၼႂ်းပိုၼ်ႉတီႈ ႁႅင်းသိုၵ်းဢမ်ႇငၢမ်ႇၵၼ်ၶႃႈ။ ယွၼ်ႉႁႅင်းသိုၵ်းၶဝ် မီးဢေႇၵႂႃႇ 30 ထိုင် 40 ၵေႃႉ။ ၽၢႆႇၸုမ်းသိုၵ်းပီႈၼွင်ႉယၢင်းၽိူၵ်ႇၶဝ်သမ်ႉ မီးႁႅင်းသိုၵ်းမွၵ်ႈ 100 ပၢႆၶႃႈ ပီႈၼွင်ႉၶႃႈ။ ႁႅင်းသိုၵ်းၼမ်ၼႃႇ။ ၽၢႆႇသိုၵ်းမၢၼ်ႈၶဝ် လႆႈယွမ်းသုမ်း လႆႈပူၵ်းၸွမ်ပိဝ်ၶၢဝ်ၶႃႈ ပီႈၼွင်ႉၶႃႈ။ လႆႈဢဝ်ၽႃႈၶၢဝ် ၸွမ်ပိဝ်ၶၢဝ် ထုင်းၶၢဝ် လႆႈယွမ်းဝၢင်းၶိူင်ႈယိပ်းၵွင်ႈၵၢင်ႇပၼ် ၸုမ်းသိုၵ်းလုၵ်ႉၽိုၼ်ႉ တပ်ႉသိုၵ်းယၢင်းၽွမ်ႉႁူမ်ႈ KNLA။ ထိုင်မႃးမိူဝ်ႈၼႆႉ ဝၼ်းထီႉ 28 ၶႃႈ ပီႈၼွင်ႉၶႃႈ ၽၢႆႇၽူႈၶၢၼ်ပၢၵ်ႇၶွင်တပ်ႉသိုၵ်းယၢင်းၽိူၵ်ႇလၢတ်ႈဝႃႈ ၼႂ်းၶၢဝ်းတၢင်း 3 ဝၼ်း လႆႈၶဝ်ႈတိုၵ်းတေႃးလႄႈ တႃႇတေၶဝ်ႈႁုပ်ႈသိမ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ တီႈမူႇဝၢၼ်ႈ ဢၼ်ပၵ်းသဝ်းဝႆႉတီႈ မိူင်းယၢင်းၽိူၵ်ႇၶႃႈ ပီႈၼွင်ႉၶႃႈ။ သိမ်းလႆႈယဝ်ႉယႃႇ ၶႄႇၶႃႇလီငၢမ်း တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ။ ပၢင်တိုၵ်း 3 ဝၼ်းထပ်းၵၼ် ႁဵတ်းႁႂ်ႈသိုၵ်းမၢၼ်ႈ လူႉတၢႆၵႂႃႇ 10 ပၢႆၶႃႈ ပီႈၼွင်ႉၶႃႈ။ ဢၼ်ဝၢင်းၶိူင်ႈယိပ်းၵွင်ႈၵၢင်ႇ ထႅင်ႈ 15 ၵေႃႉ ဢၼ်ပၢႆႈလွတ်ႈၵေႃႈမီးယူႇၵမ်ႈၽွင်ႈ။ ဢၼ်ပဵၼ်ၽူႈမီးၸၼ်ႉ ၽူႈယႂ်ႇၵူၼ်းလူင် သိုၵ်းမၢၼ်ႈၼၼ်ႉ ဢွၼ်ၵၼ်လၵ်ႉပၢႆႈၶႃႈ ပီႈၼွင်ႉၶႃႈ။ ၵူၺ်းလုၵ်ႈၼွင်ႉပွင်ပၢႆတႄႉၵေႃႈ ဢမ်ႇပၢႆႈ ဢွၼ်ၵၼ်ၶျႃႉဝၢင်းၶိူင်ႈၵွင်ႈၵၢင်ႇ။ ၽၢႆႇတပ်ႉသိုၵ်းယၢင်းၽိူၵ်ႇၶဝ်ၵေႃႈ ႁုပ်ႈသိမ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ သိမ်းလႆႈပႃး ၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၵမ်ႈၽွင်ႈၶႃႈ။ မၼ်းမိူဝ်ႈၼႆႉၵေႃႈ တေလႆႈႁၼ်ဝႃႈ ပီႈၼွင်ႉယၢင်းၶဝ် မီးလၢႆမူႇလၢႆၸုမ်း ၵူၺ်းပိူၼ်ႈဢမ်ႇၸႅၵ်ႇဢမ်ႇၽႄၵၼ်လႄႈ လႆႈၶဝ်ႈၶုပ်ႉသိမ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ၶွင်ႇသီႇသိုၵ်းမၢၼ်ႈ။ မိူဝ်ႈၼႆႉ ႁဝ်းၶႃႈ တေလႆႈဝႃႈ တပ်ႉသိုၵ်းယၢင်းၽိူၵ်ႇ ၽွမ်ႉႁူမ်ႈၶဝ် တပ်ႉသိုၵ်းယၢင်းၽိူၵ်ႇ KNU လႄႈ KNLA လႆႈၶတ်းၸႂ် တႃႇတေၽဵဝ်ႈမွတ်ႇ ႁုပ်ႈသိမ်း တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ယွၼ်ႉပိူၼ်ႈၶႂ်ႈလႆႈမိူင်းၵတ်းယဵၼ်လႄႈ လွတ်ႈၽေးၶဵၼ် ၶႂ်ႈလႆႈမိူင်းၵွၼ်းၶေႃၶႃႈ ပီႈၼွင်ႉၶႃႈ။ ၸွႆႈၵၼ်တိုၵ်း ၸွႆႈၵၼ်လိုပ်ႈ ၸုမ်းသိုၵ်းမွင်ႇမၢၼ်ႈ ႁႂ်ႈပေႃးမူတ်း ႁႂ်ႈပေႃးႁၢႆၵႂႃႇ တီႈၼႂ်းမိူင်းယၢင်းၽိူၵ်ႇၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ပဵၼ်ငဝ်းလၢႆး တီႈမိူင်းယၢင်းၽိူၵ်ႇ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းယၢင်းၽွမ်ႉႁူမ်ႈၶဝ် လႆႈႁႅၼ်းသိုၵ်း ၶဝ်ႈလေႃႇတိုၵ်း ႁုပ်ႈသိမ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ သိမ်းလႆႈထႅင်ႈၼိုင်ႈတီႈၶႃႈ တီႈမိူင်းယၢင်းၽိူၵ်ႇၶႃႈ။ သိုပ်ႇသေၼႆႉၵေႃႈ မႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ႁဝ်းၶႃႈ တေလႆႈႁၼ်ဝႃႈ ၸုမ်းသိုၵ်းပွင်းၸူႉမိူင်းလူႉ ဝၢၼ်ႈႁၢမ်း SSPP လႄႈ ၸုမ်းသိုၵ်းၶႄႇတေႃႇၶၢႆ ဢမ်ႇၼၼ် ၸုမ်းသိုၵ်းၶႄႇၵူဝ်းၵၢင်ႉ လႆႈၽိတ်းမေႃး ယွၼ်ႉလတ်းၽၢၼ်ႇၵဵတ်ႉလၢၼ်ႇၵၼ်။ မိူဝ်ႈဝႃးၼႆႉ ႁဝ်းၶႃႈ တေလႆႈႁၼ်ဝႃႈ ၶၢဝ်းယၢမ်း တွၼ်ႈဝၢႆးဝၢႆးၶႃႈ ပီႈၼွင်ႉၶႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ဢဝ်ၵႃးသွင်လမ်း ႁူမ်ႈပႃးလူတ်ႉၶိူင်ႈထႅင်ႈၼိုင်ႈၵၼ်း ၶဝ်ႈမႃးတီႈဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် လႆႈယွၼ်းၽၢၼ်ႇၵဵတ်ႉလၢၼ်ႇ ၶွင်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး တီႈဢၼ်တင်ႈၵဵတ်ႉလၢၼ်ႇယူႇ ၼႂ်းပိုၼ်ႉတီႈဝၢၼ်ႈၼမ်ႉမႃႉ။ သိုၵ်းၶႄႇၵူဝ်းၵၢင်ႉၶဝ် လၢတ်ႈဝႃႈ တေၶဝ်ႈၵႂႃႇတူၺ်းမေႃႇ ဢၼ်ပဵၼ်မေႃႇထၢၼ်ႇႁိၼ်ၶႃႈ ပီႈၼွင်ႉၶႃႈ ဢၼ်မီးယူႇၼႂ်းပိုၼ်ႉတီႈဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ မႃးၸွမ်းၵၼ် ၵႃးသွင်လမ်း ယဝ်ႉၵေႃႈ လူတ်ႉၶိူင်ႈထႅင်ႈၼိုင်ႈၵၼ်း။ ၵူၺ်းၽၢႆႇတၢင်းၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဢမ်ႇပၼ်လတ်းၽၢၼ်ႇၵဵတ်ႉလၢၼ်ႇၶႃႈ ပီႈၼွင်ႉၶႃႈ ႁဵတ်းႁႂ်ႈမီးလွင်ႈၽိတ်းမေႃး မီးလွင်ႈထဵင်မေႃးၵၼ် ၵျၢမ်းဝႆႉၶႃႈ။ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ယွၼ်ႉႁႅင်းသိုၵ်းဢေႇလႄႈ ဢမ်ႇႁတ်းတိုဝ်ႉတၼ်းၽႃႇၵႂႃႇ လႆႈၶိုၼ်းထွႆလင်လႄႈ ႁူၼ်လင်ပွၵ်ႈမိူဝ်းၶိုၼ်း။ ဝၢႆးသေၼၼ်ႉ တေလႆႈဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် မိူဝ်းလၢတ်ႈ ၵူၼ်းသိုၵ်းတီႈယူႇၽၢႆႇလင်သေလႄႈ လႆႈၽိူမ်ႉထႅမ်ႁႅင်းသိုၵ်း လႆႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉၶႃႈ။ ၽၢႆႇတၢင်းၸုမ်းသိုၵ်းဝၢၼ်ႈႁႆး SSPP လႄႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် တီႈဝၢၼ်ႈၼမ်ႉမႃႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ႁဝ်းၶႃႈ တေလႆႈႁၼ်ဝႃႈ ယၢမ်းလဵဝ် ယွၼ်ႉၼႃႈတီႈသွၼ်ႉၵၼ်လႄႈ မုၵ်ႉၸုမ်းမူၺ်းလီပွတ်းႁွင်ႇ ႁိမ်ၵၼ် မိူၼ်မူမိူၼ်မႃၶႃႈ ပီႈၼွင်ႉၶႃႈ။ မိူၼ်ပိူၼ်ႈႁိမ်ၵၼ်ၵိၼ် ႁိမ်ၵၼ်ယူႇ မီးၽႂ်လၢႆ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၵႆႉၽိတ်းမေႃး ၵႆႉပေႃႉထုပ်ႉၵၼ် ၵႆႉႁိမ်ၼႃႈတီႈၵၼ် ၵႂႃႇမႃး ဢမ်ႇပၼ်ၶဝ်ႈဢွၵ်ႇၵၼ်ၶႃႈ ပီႈၼွင်ႉၶႃႈ။ ပေႃးတေပဵၼ် ၸုမ်းသိုၵ်းလွႆ TNLA ၸုမ်းသိုၵ်းၶႄႇၵူဝ်းၵၢင်ႉ သိုၵ်းၶၢင် KIA ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး SSPP ၶႃႈ ပီႈၼွင်ႉၶႃႈ။ တေလႆႈႁၼ်ဝႃႈ မီးပဵၼ်သၢမ်သီႇၸုမ်း သူပ်းတႄႉလၢတ်ႈဝႃႈ ပဵၼ်ဢူၺ်းလီၵၼ် ပဵၼ်ပီႈၼွင်ႉၵၼ် မိူဝ်ႈပႆႇလႆႈဝၢၼ်ႈလႆႈမိူင်း ၶူဝ်းၶဵဝ်ဝၢၼ်ႈႁႆးၵေႃႈဝႃႈ တေၸွႆႈၵၼ်ပူၵ်းပွင်ဝၢၼ်ႈမိူင်း ႁႂ်ႈၶိုၼ်ႈယႂ်ႇ။ ၵူၺ်းပေႃးၶဝ်သိမ်းၼႃႈတီႈယဝ်ႉ ၵုမ်းၵမ်လႆႈ ဢမ်ႇပၼ်ၶဝ်ႈဢွၵ်ႇၼႂ်းပိုၼ်ႉတီႈ ဢမ်ႇပၼ်ၶဝ်ႈၼႃႈတီႈၵၼ် တႃႇတေၵႂႃႇမႃးၼႂ်းၼႃႈတီႈၵၼ်ၵေႃႈ ယၢပ်ႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ မုၵ်ႉၸုမ်းမူၺ်းလီပွတ်းႁွင်ႇၼၼ်ႉ ၼႃႈတီႈသွၼ်ႉၵၼ် မိူၼ်ၼင်ႇပၢၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈမိူဝ်းပၵ်းသဝ်းယူႇၼႂ်းပိုၼ်ႉတီႈ တီႈဢၼ်ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးလၢတ်ႈဝႃႈ ၼႃႈတီႈသွၼ်ႉၵၼ်ၼေႃႈ။ သိုၵ်းတႆးႁဝ်း ထုၵ်ႇလီလႆႈထွႆပွၵ်ႈၶိုၼ်းပွတ်းၸၢၼ်းယဝ်ႉ ယွၼ်ႉဝႃႈ ၼႃႈတီႈသွၼ်ႉၵၼ် ဢမ်ႇၶႂ်ႈပေႃႈမႄႈၵူၼ်းမိူင်း ပႃးသွင်မႃႇ ပႃးသွင်ၵၢၼ်း ဢမ်ႇၶႂ်ႈပေႃႈမႄႈၵူၼ်းမိူင်း ႁၢပ်ႇသွင်မႃႇ ပႃးသွင်ၵၢၼ်းၶႃႈ ပီႈၼွင်ႉၶႃႈ။ ၵူၺ်း ဝၼ်းမိူဝ်ႈၼႆႉတႄႉၵေႃႈ လႆႈႁၼ်ဝႃႈ လႆႈႁၢပ်ႇပဵၼ်လၢႆမႃႇ ပႃးလၢႆၵၢၼ်း ႁူဝ်ဝႃႈ ပေႃးၶႂ်ႈယၢၼ်ၵေႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ဢမ်ႇဢဝ်ပုၼ်ႈၽွၼ်းလႄႈ ဢမ်ႇၵႄႈလိတ်ႈပၼ်ႁႃသင်လႆႈၶႃႈ ပီႈၼွင်ႉၶႃႈ။ TNLA ၸုမ်းသိုၵ်းၶႄႇၵူဝ်းၵၢင်ႉ ႁူမ်ႈပႃးၸုမ်းသိုၵ်းၶၢင် KIA ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး သီႇၸုမ်း သီႇမႃႇ သီႇၵၢၼ်းၶႃႈ ပီႈၼွင်ႉၶႃႈ။ ႁူဝ်ဝႃႈ ၶႂ်ႈပေႃးယၢၼ် ပေႃႈမႄႈၵူၼ်းမိူင်း လႆႈႁၢပ်ႇၼမ်ၼႃႇၶႃႈ။ ဝၼ်းမိူဝ်ႈၼႆႉ ၼမ်သေပၢၼ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး မိူဝ်းပၵ်းသဝ်းဝႆႉယူႇၼႂ်းပိုၼ်ႉတီႈထႅင်ႈလူးၵွၼ်ႇၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈႁၼ်ဝႃႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး လႄႈ ၸုမ်းသိုၵ်းၶႄႇၵူဝ်းၵၢင်ႉ လႆႈၶဵင်ႈၶႅင်ၵၢၼ်သိုၵ်း တႆးပွတ်းႁွင်ႇႁဝ်းၶႃႈၼၼ်ႉ တေလႆႈႁၼ်ဝႃႈ ၽႂ်ၵေႃႈၶႂ်ႈတဝ် ၽႂ်ၵေႃႈၶႂ်ႈဢဝ် ၽႂ်ၵေႃႈၶႂ်ႈယူႇ။ ၵွပ်ႈၼၼ် တေလႆႈႁၼ်ဝႃႈ ၼႃႈတီႈသွၼ်ႉၵၼ် ပဵၼ်သၢမ်သီႇၸုမ်း ႁိမ်ၵၼ်မိူၼ်မူမိူၼ်မႃ မိူၼ်ၵႃ မိူၼ်ၵႆႇ မိူၼ်ၼူၵ်ႉၶႃႈ ပီႈၼွင်ႉၶႃႈ။ ၽႂ်ၵေႃႈၶႂ်ႈယူႇ ၽႂ်ၵေႃႈၶႂ်ႈၵုမ်းၵမ် ၽႂ်ၵေႃႈၶႂ်ႈႁၼ် ၽႂ်ၵေႃႈၶႂ်ႈလႆႈ။ သိုၵ်းတႆးႁဝ်းၶႃႈတႄႉ မီးၸုမ်းလဵဝ်ၵူၺ်း၊ သိုၵ်းတၢင်ႇမူႇတၢင်ႇၸုမ်းတႄႉ မီးၼမ်လိူဝ်ၸုမ်းသိုၵ်းတႆးၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၽႂ်တေလႆႈယူႇ ၽႂ်သမ်ႉတေလႆႈၵႂႃႇ မိူင်းသၼ်လွႆၸိုင်ႈတႆးပွတ်းႁွင်ႇၼၼ်ႉ ႁဝ်းၶႃႈ ပိုတ်ႇသိုပ်ႇတူၺ်း ငဝ်းလၢႆးၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်တႄႉ ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ ၵွႆႈမႃးႁူပ်ႉၺႃးၵၼ်ထႅင်ႈ ဝၼ်းမိူဝ်းၼႃႈၶႃႈ။ မႂ်ႇသုင်ၶႃႈ။